မႂ်ႇသုင်ပႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ထူပ်းၵၼ်ၼႆႉၵေႃႈ ႁဵၼ်းလိၵ်ႈတႆးၼႆၶႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈထီႉ 67 ၼႆၶႃႈၼေႃႈ။ เรียนภาษาไทยใหญ่ ၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆၵေႃႈ ပဵၼ်တူဝ်သဵင် တိုတ်ႉ တႃႉၽႅတ်ႈ ၼႆၶႃႈၼေႃႈ။ ၵေႃႈ ဢႃႉ တိုတ်ႉ တႃႉၽႅတ်ႈ ၼႆၶႃႈ။ တိုတ်ႉတူဝ်ၼႆႉၵေႃႈ မီးသွင်မဵဝ်းၶႃႈၼေႃႈ။ တိုတ်ႉတီႈမီးတူဝ်လဵဝ် ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် တိုတ်ႉသွင် တီႈမီးသွင်သဵၼ်ႈ ၼႆၶႃႈၼေႃႈ။ ၵေႃႈပဵၼ်သဵင် สระอุ ด เด็ก สะกด ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဢႃႉ တိုတ်ႉ တႃႉၽႅတ်ႈ ဢုတ်ႇ ၼႆၶႃႈၼေႃႈ။ ဢႃႉ တိုတ်ႉ တႃႉၽႅတ်ႈ ဢုတ်ႇ ၼႆၶႃႈ။ ယဝ်ႉၵေႃႈ ယၵ်း ၼႆၶႃႈၼေႃႈ။ ဢႃႉ တိုတ်ႉ တႃႉၽႅတ်ႈ ယၵ်း ဢုတ်ႇ ၼႆၶႃႈ။ ဢုတ်ႇ ဢုတ်ႇ ၼႆ မိူၼ်ၵၼ်ၶႃႈၼေႃႈ။ တူဝ်သဵင်ပဝ်ႇၼႆၵေႃႈ မိူၼ်ၵၼ်ၶႃႈ။ ဢႃႉ တိုတ်ႉ တႃႉၽႅတ်ႈ ယၵ်းၸမ်ႈ ဢုတ်ႊ ၼႆၶႃႈၼေႃႈ။ ဢႃႉ တိုတ်ႉ တႃႉၽႅတ်ႈ ယၵ်းၸမ်ႈ ဢုတ်ႊ ၼႆၶႃႈ။ ဢႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ဢုတ်း။ ဢႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ဢုတ်း ၼႆၶႃႈ။ ဢႃႉ တိုတ်ႉ တႃႉၽႅတ်ႈ ၸမ်ႈတႂ်ႈ ဢုတ်ႉ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၼႆၶႃႈၼေႃႈ။ ၵေႃႈ ဢႃႉ တိုတ်ႉ တႃႉၽႅတ်ႈ ဢုတ်ႇ ၼႆၶႃႈၼေႃႈ။ ၼႆႉၵေႃႈ မိူၼ်ၵၼ်ၶႃႈ။ ယၵ်း ဢုတ်ႇ ယၵ်းၸမ်ႈ ဢုတ်ႊ ၸမ်ႈၼႃႈ ဢုတ်း ၸမ်ႈတႂ်ႈ ဢုတ်ႉ ၼႆၶႃႈၼေႃႈ။ ဢုတ်ႇ ဢုတ်ႊ ဢုတ်း ဢုတ်ႉ ၼႆၶႃႈ။ ဢေႃႈၶႃႈ ၵေႃႈ ႁဝ်းတေမႃးတူၺ်း ၼႂ်းတွၼ်ႈသွၼ်ထီႉ 67 ၼႆႉ ၼႆၶႃႈၼေႃႈ။ ဝႃႈတေလႆႈႁဵၼ်း ၵဵဝ်ႇၵပ်းလူၺ်ႈ လွင်ႈသင်ၽွင်ႈ ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၽွမ်ႉၵၼ်ၶႃႈၼေႃႈ။ ၼႃႉ ၵၢင်းၵိင်း ၼႆၶႃႈၼေႃႈ။ တူဝ်သဵင် ၵွႆႉတႂ်ႈ ယဝ်ႉၵေႃႈ တူဝ်သဵင်ၽႅတ်ႈၼႆႉ ၼႆၵေႃႈ ၼႃႉ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း ၼႆၶႃႈ။ သႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ သုတ်း ၼႆၶႃႈၼေႃႈ။ သႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ၵေႃႈၼႃႇ ၵေႃႈပဵၼ် သုတ်း ၼႆၶႃႈ။ ဢၢၼ်ႇဝႃႈ ၼႂ်းသုတ်း ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတူဝ်သဵင် สระอือ ၸွမ်းၶႃႈၼေႃႈ။ ၼႂ်း ၼႆၶႃႈၼေႃႈ။ ပေႃးၶႂ်ႈႁႂ်ႈမၼ်းတေ သဵင်မၼ်းပီႇ ၼႆၶႃႈၼေႃႈ။ ၼႂ်း ၼႆၶႃႈၼေႃႈ။ ၵေႃႈပဵၼ် ၼႂ်းသုတ်း ၼႆၶႃႈ။ ၼႂ်း တူဝ်ၼႆႉ ပွင်ႇဝႃႈ ၼႂ်း ၶႃႈၼေႃႈ။ သုတ်း တူဝ်ၼႆႉ ပွင်ႇဝႃႈ မုင်ႈ ၼႆၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၵႂၢမ်းဝႃႈ သုတ်း ၶႃႈၼေႃႈ မီးတီႈပွင်ႇလၢႆလၢႆမဵဝ်းၶႃႈ။ မီးတီႈပွင်ႇဝႃႈ မုင်ႈ ၼႆၵေႃႈလႆႈၶႃႈ။ ၵူၺ်းၵႃႈ မီးတီႈပွင်ႇဝႃႈ มันจบ ၼႆၵေႃႈလႆႈၶႃႈၼေႃႈ။ มันจบไปแล้ว ၼႆၵေႃႈလႆႈၶႃႈၼေႃႈ။ မီးတီႈပွင်ႇလႆႈသွင်မဵဝ်းၶႃႈ။ ၵေႃႈၶိုၼ်ႈယူႇၵပ်းဝႃႈ ႁဝ်းတေၸႂ်ႉၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ယႃႉ ၶျႃး ယႃ ၼႆၶႃႈ။ ႁႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ႁုတ်း ၼႆၶႃႈၼေႃႈ။ ႁႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ႁုတ်း ၼႆၶႃႈ။ ယႃႁုတ်း ၼႆၶႃႈၼေႃႈ။ ယႃႁုတ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ ယႃ ၵေႃႈ ယႃႈ ၼႆၶႃႈၼေႃႈ။ ႁုတ်း တူဝ်ၼႆႉ ပွင်ႇဝႃႈ ႁုတ်ႈ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ယႃႁုတ်းၵေႃႈ ยารักษาหูด ၼႆၵေႃႈလႆႈၶႃႈၼေႃႈ။ ၼႆၶႃႈ မီးပႃးတူဝ်ယၢင်ႇမၼ်းၸွမ်း ၼႆၶႃႈၼေႃႈ။ ၽႃႉ ၵႃႉၽႅတ်ႈ ၸမ်ႈၼႃႈ ၽၵ်း ၼႆၶႃႈၼေႃႈ။ ၽႃႉ ၵႃႉၽႅတ်ႈ ၸမ်ႈၼႃႈ ၽၵ်း ၼႆၶႃႈ။ ၵႃႉ တိုတ်ႉ တႃႉၽႅတ်ႈ ယၵ်း ၵုတ်ႇ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၽၵ်းၵုတ်ႇ ၼႆၶႃႈ။ ၽၵ်းၵုတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ၽၵ်းၵုတ်ႇ ၼႆၶႃႈၼေႃႈ။ ပေႃးမႃးတူၺ်းၼႆ ၼႂ်းလိၵ်ႈထႆးၼႆ မၢင်ၵေႃႉၵေႃႈထၢမ်မႃးဝႃႈ တူဝ်သဵင် ၵႃႉၽႅတ်ႈ တူဝ်သဵင် ၼႃႉၽႅတ်ႈၼႆ ပေႃးႁဝ်းမႃးတူၺ်းၼႆ မၢင်တူဝ်မၼ်းတေဢမ်ႇမီး ไม้หันอากาศ မိူၼ်ၼႂ်းလိၵ်ႈထႆးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ႁႂ်ႈပွင်ႇၸႂ်ဢိတ်းၼိုင်ႈၶႃႈ။ လိၵ်ႈတႆး ယဝ်ႉၵေႃႈ လိၵ်ႈထႆးၼႆၶႃႈၼေႃႈ။ မၼ်းၵေႃႈဢမ်ႇပေႃးမိူၼ်ၵၼ်တင်းသဵင်ႈၼႆၵေႃႈၶႃႈ။ ၽၵ်းၵုတ်ႇ ၼႆၶႃႈၼေႃႈ။ ၽၵ်းၵုတ်ႇ ၼႆၶႃႈ။ ၶႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ၶုတ်း ၼႆၶႃႈၼေႃႈ။ ၶႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ ၶုတ်း ၼႆၶႃႈ။ လႃႉ တၢင်ႇ ၼႃႉၽႅတ်ႈ လိၼ် ၼႆၶႃႈၼေႃႈ။ လႃႉ တၢင်ႇ ၼႃႉၽႅတ်ႈ လိၼ် ၼႆၶႃႈ။ ဢၢၼ်ႇဝႃႈ ၶုတ်းလိၼ် ၼႆၶႃႈၼေႃႈ။ ၶုတ်းလိၼ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ขุดดิน ၼႆၶႃႈၼေႃႈ။ ขุดดิน ၼႆၶႃႈ။ ဢႃႉ မႃႉၽႅတ်ႈ ဢမ် ယၵ်း ဢမ်ႇ။ ၸႃႉ တိုတ်ႉ တႃႉၽႅတ်ႈ ယၵ်းၸမ်ႈ ၸုတ်ႇ ၼႆၶႃႈၼေႃႈ။ ဢမ်ႇၸုတ်ႇ ၼႆၶႃႈ။ ဢမ်ႇၸုတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่หวิดขาด ไม่ขาด ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ พอดี ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းဢဝ်ၶွင်ၵႂႃႇၸႅၵ်ႇ ၼႆၶႃႈၼေႃႈ။ ၵူၼ်းမီး 10 ၵေႃႉၼႆၵေႃႈ ႁဝ်းဢဝ်ၶွင်ၵႂႃႇ 10 မဵဝ်းၼႆၵေႃႈ မၼ်းၵေႃႈတေ พอดี ၼႆၶႃႈၼေႃႈ။ မၼ်းဢမ်ႇၶၢတ်ႇဢမ်ႇၵိူၼ်ႈၼၼ်ႉၶႃႈၼေႃႈ။ พอดี ဢမ်ႇၸုတ်ႇ ၼႆၶႃႈ။ ၵႃႉ ဢႃပွတ်း ငႃႉၽႅတ်ႈ ၵၢင်။ သႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ သုတ်း ၼႆၶႃႈ။ ၵၢင်သုတ်း ၼႆၶႃႈၼေႃႈ။ ၵၢင်သုတ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ กลางมุ้ง ၼႆၶႃႈၼေႃႈ။ กลางสุด ၼႆၶႃႈ။ กลางมุ้ง ၼႆၶႃႈၼေႃႈ။ သႃႉ တိုတ်ႉ တႃႉၽႅတ်ႈ ၸမ်ႈၼႃႈ သုတ်း ၼႆၶႃႈၼေႃႈ။ ယႃႉ ဝႃႉၽႅတ်ႈ ၸမ်ႈတႂ်ႈ ယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သုတ်းယဝ်ႉ ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ จบแล้ว ၼႆၶႃႈၼေႃႈ။ သုတ်းၼႆႉ မီးတီႈပွင်ႇလႆႈသွင်မဵဝ်းၶႃႈၼေႃႈ။ မိူဝ်ႈၵႆႈမီးတီႈပွင်ႇဝႃႈ သုတ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ မုင်ႈ ၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းလၢတ်ႈဝႃႈ သုတ်းယဝ်ႉ ၼႆၶႃႈၼႃႇ မီးတီႈပွင်ႇဝႃႈ จบแล้ว ၼႆၶႃႈၼေႃႈ။ ယ ၶျႃး ယႃ ယၵ်း ယႃႇ ဢေ သႂ်ႇ ပႃႉ ပႄ၊ လ တိုတ်ႉ တ ၽႅတ်း ယၵ်း လုတ်ႇ၊ လ ဢႄတၢင်ႇ ၼ ၽႅတ်း ၸမ်ႈၼႃႈ လႅၼ်း၊ ယ ၶျႃး ယႃ ယၵ်းၸမ်ႈ ယႃႈ ၼႆၶႃႈၼေႃႈ။ ဢၢၼ်ႇဝႃႈ ယႃႇပေလုတ်ႇလႅၼ်းယႃႈ ၼႆၶႃႈ။ ယႃႇပေလုတ်ႇလႅၼ်းယႃႈ ၼႆၶႃႈ။ ယႃႇပေၵေႃႈ မၼ်းပဵၼ်ၶေႃႈႁၢမ်ႈၶႃႈၼႃႇ၊ ၵေႃႈမီးတီႈပွင်ႇဝႃႈ ယႃႇ ၼႆၶႃႈ။ လုတ်ႇ တူဝ်ၼႆႉ ပွင်ႇဝႃႈ သုပ်ႇ ၼႆၵေႃႈလႆႈၶႃႈၼေႃႈ။ လႅၼ်းယႃႈ တူဝ်ၼႆႉ ပွင်ႇဝႃႈ บุหรี่ ၼႆၶႃႈၼေႃႈ။ ၵေႃႈ ယႃႇသုပ်ႇ บุหรี่ ၼႆၶႃႈ။ ယႃႇပေလုတ်ႇလႅၼ်းယႃႈ ၼႆၶႃႈ။ ဢေ သႂ်ႇ မႃႉ ၶျႃး ယၵ်း မေႃႇ ၼႆၶႃႈ။ ဢေ သႂ်ႇ မႃႉ ၶျႃး မေႃ ယၵ်း မေႃႇ ၼႆၵေႃႈလႆႈၶႃႈၼေႃႈ။ သ ဢႄတၢင်ႇ င ၽႅတ်း သႅင်၊ မ တၢင်ႇၶၢတ်ႇၵၼ် မီ ၸမ်ႈၼႃႈ မီး၊ မ တိုတ်ႉ သွင် တၢင်ႇ င ၽႅတ်း ၸမ်ႈၼႃႈ မိူင်း၊ ၵ တိုတ်ႉ တ ၽႅတ်း ယၵ်းၸမ်ႈ ၵုတ်ႈ ၼႆၶႃႈ။ ၵေႃႈဢၢၼ်ႇဝႃႈ မေႃႇသႅင်မီးမိူင်းၵုတ်ႈ ၼႆၶႃႈၼေႃႈ။ ပေႃးမႃးတူၺ်း မေႃႇ တူဝ်ၼႆႉၼႆၵေႃႈ မီးတီႈပွင်ႇဝႃႈ บ่อ ၼၼ်ႉၶႃႈၼႃႇ၊ ပဵၼ်ၶုမ် ပဵၼ် บ่อ ၼႆၵေႃႈလႆႈၶႃႈၼေႃႈ၊ ၶုမ်ၼမ်ႉ မေႃႇၼမ်ႉ ၸိူဝ်းၼႆႉၶႃႈၼႃႇၼေႃႈ။ ၵူၺ်းၵႃႈ သႅင် တူဝ်ၼႆႉၵေႃႈ บ่อแสง ဢၼ်မၼ်းၵေႃႈ ပဵၼ်ၶုမ်သႅင်ၼၼ်ႉၶႃႈၼႃႇ၊ ပိူၼ်ႈၵေႃႈၶုတ်းငိုၼ်းၶုတ်းသႅင်ၼႆၶႃႈၼေႃႈ။ ၵ တိုတ်ႉသွင် ဝ ၽႅတ်း ၵူဝ်၊ လ တိုတ်ႉ တ ၽႅတ်း ယၵ်းၸမ်ႈ လုတ်ႈ၊ မ တိုတ်ႉ ဝ ၽႅတ်း ၸမ်ႈတႂ်ႈ မိုဝ်ႉ၊ လ တိုတ်ႉ တ ၽႅတ်း ယၵ်းၸမ်ႈ လုတ်ႈ၊ ယ ဢႃပွတ်း မ ၽႅတ်း ၸမ်ႈၼႃႈ ယၢမ်း ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵူဝ်လုတ်ႈမိုဝ်ႉ လုတ်ႈယၢမ်း ၼႆၶႃႈ။ ပေႃးမႃးတူၺ်းၼႆၵေႃႈ ၵူဝ်လုတ်ႈမိုဝ်ႉ လုတ်ႈယၢမ်း ၼႆၶႃႈၼေႃႈ။ ၵူဝ် တူဝ်ၼႆႉၵေႃႈ မီးပွင်ႇဝႃႈ กลัว ၼႆၶႃႈၼေႃႈ။ လုတ်ႈမိုဝ်ႉ လုတ်ႈယၢမ်း ၼႆ ပေႃးမႃးတႅၵ်ႈၼႂ်းလိၵ်ႈထႆးတႄႉတႄႉၼႆၵေႃႈ กลัวที่จะพลาดฤกษ์งามยามดี ၼႆၶႃႈၼေႃႈ၊ ฤกษ์งามยามดี ၼႆၶႃႈၼေႃႈ၊ လုတ်ႈမိုဝ်ႉ လုတ်ႈယၢမ်း ၼႆၶႃႈ။ သ တိုတ်ႉ တ ၽႅတ်း ၸမ်ႈတႂ်ႈ သုတ်ႉ ၼႆၶႃႈ။ မ ၶျႃး ၸမ်ႈၼႃႈ မႃး၊ ၸ မ ၽႅတ်း ၸမ်၊ ၸ မ ၽႅတ်း ၸမ် ၼႆၶႃႈ။ တ ၶျႃး ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ သုတ်ႉမႃး ၸမ်ၸမ် တႃႉ ၼႆၶႃႈ။ သုတ်ႉမႃး တူဝ်ၼႆႉၵေႃႈ မီးတီႈပွင်ႇဝႃႈ ขยับมา ၼႆၶႃႈၼေႃႈ။ သုတ်ႉ တူဝ်ၼႆႉ ပွင်ႇဝႃႈ ขยับ ၼႆၵေႃႈ ย้ายมา ၼႆၵေႃႈလႆႈၶႃႈၼေႃႈ။ ၵေႃႈ မႃး တူဝ်ၼႆႉ ပွင်ႇဝႃႈ มา ၼႆၶႃႈ။ ၸမ်ၸမ် ၵေႃႈ ပွင်ႇဝႃႈ ใกล้ๆ ၼႆၶႃႈၼေႃႈ။ ၵေႃႈ ขยับมาใกล้ๆ ၼႆၶႃႈ။ ၼႂ်းသုတ်း ယႃႁုတ်း ၽၵ်းၵုတ်ႇ ၶုတ်းလိၼ် ဢမ်ႇၸုတ်ႈ။ ၼႂ်းသုတ်း ယႃႁုတ်း ၽၵ်းၵုတ်ႇ ၶုတ်းလိၼ် ဢမ်ႇၸုတ်ႈ။ ၵၢင်သုတ်း ယႃႇပေလုတ်ႇလႅၼ်းယႃႈ၊ မေႃႇသႅင်မီးမိူင်းၵုတ်ႈ၊ ၵူဝ်လုတ်ႈမိုဝ်ႉလုတ်ႈယၢမ်း၊ သုတ်ႉမႃးၸမ်ၸမ်တႃႉ။ ၵၢင်သုတ်း ယႃႇပေလုတ်ႇလႅၼ်းယႃႈ၊ မေႃႇသႅင်မီးမိူင်းၵုတ်ႈ၊ ၵူဝ်လုတ်ႈမိုဝ်ႉလုတ်ႈယၢမ်း၊ သုတ်ႉမႃးၸမ်ၸမ်တႃႉ ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈသွၼ် ၼႂ်းတွၼ်ႈထီႉ 67 ၼႆၶႃႈၼေႃႈ။ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းမႃးၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ ၼႂ်းၵၢၼ်သွၼ်လိၵ်ႈတႆးႁဝ်းၶႃႈၼႆႉၼႆၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ၊ ပၼ်တၢင်းႁၼ်ထိုင်မႃးလႆႈ ၼႂ်းဝီႇတီႇဢူဝ်ႇၼႆႉၼႆၶႃႈၼေႃႈ၊ တၢင်းတႂ်ႈဝီႇတီႇဢူဝ်ႇၼႆႉၶႃႈ ၵေႃႈၶွမ်းမႅၼ်ႉမႃးၶႃႈၼေႃႈ။ ၵေႃႈၼင်ႇႁိုဝ်ပေႃးတေပဵၼ်ၽွၼ်းလီ ၼႂ်းၵၢၼ်ႁဵၼ်းၵၢၼ်သွၼ် တွၼ်ႈတႃႇလိၵ်ႈတႆးႁဝ်းၶႃႈ တေႁႂ်ႈႁိူင်းၵႂႃႇဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇၼႆႉၵေႃႈ ယွၼ်းႁႂ်ႈၵူတ်းတိတ်းတၢမ်းၶႃႈၼေႃႈ၊ ၵူတ်းတိတ်းတၢမ်း ၵူတ်းထုၵ်ႇၸႂ်။ ဢေႃႈၶႃႈ ၵေႃႈၶွပ်ႈၸႂ်မႂ်ႇသုင်ယိၼ်းၸူမ်းၶႃႈ။